ၼင်ႈၽႃႇဝၼႃႇ 3 ၸူဝ်ႈမူင်း သဵင်မိူင်းၼိူဝ် သဵင်လိုဝ်ႈ သဵင်ယွင်ႈ သဵင်သိပ်းသွင်ပၼ်းၼႃး။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႈတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႈၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူဝ်ႇၸႃႇ ၽိတ်းလႄႈ ၵႃႈတမ်း ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈမီးၼၼ်ႉလႆႈ။ တမ်ႇမႃႇ ပေႃးၼိပ်ႉပၢၼ်ႇ သဝႆႇသေ ႁႃႇၼႃႇသေ ၽႃႇဝတြႃး ပၺ်ႇၺႃႇ လႆႈပဵၼ်လႆႈ။ တမ်ႇမႃႇ ပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸူဝ်ႈမၼ်းဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ တေႃႇၸၢၵ်ႇၼႆႉပႆ ႁဝ်းၵေႃႈတေလႆႈ တင်ႈသၸ်ႉၸဢထိတ်ႉထၢၼ်ႇ ဢဝ်ၽြႃးၵမ်ႇမထၢၼ်ႇ ဝိပသ်သၼႃႇၺၢၼ်ႇၵဝ်ႇလူင်ၵွၼ်ႇ ၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်း တင်ႈၸိတ်ႉတင်ႈၸႂ် လႅဝ်ႉၵေႃႈ ဝႃႈၸွမ်းၵၼ်။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉတႃႇတိထၢၼ်ႇ ဢဝ်ယၢင်ႇၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႇလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇ ပဵၼ်ၶွင်ဢၼ်လီၵူဝ်မၢၵ်ႈၼႃႇ။ သီႇ ဢႃႇတိၼဝႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပသ်သၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁွၵ်ႈမုၼ်ၸီႇတုၵႃႇမယတႃႇယၼ်ႇ လူႉၶိတ်ႈၶႃႈၼိင်ႇႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ် ၸဵတ်း ပတိသင်ႇၶႃႇၼုပသ်သၼၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ် ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ လူႉၶိတ်ႈၶႃႈၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင် ၼိုင်ႈ ႁႃဢၼတ်ႉတႃႇ၊ သွင် ႁၼ်ဢၼတ်ႉတႃႇ၊ သၢမ် တတ်းဢတ်ႉတႃႇ၊ သီႇ ထိုင်ဢမတမႁႃၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽႃႇသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝၼ်းၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းတႄႉၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၸႂ်ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၢင်းႁဝ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယဝ်ႉၵေႃႈ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်း လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၢၵ်ႈယဵမ်ႈတူၺ်း တီႈၸႂ်ဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတတႄႉၼၼ်ႉၼႆၵေႃႈ တူၺ်းတီႈလူမ်းၶဝ်ႈဢွၵ်ႇဢွၼ်တၢင်း ၶဝ်ႈၼႆၵေႃႈ ႁႂ်ႈႁဝ်းၸဵၼ်းၸႃးဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းၸဵၼ်းၸႃးဝူၼ်ႉဝႃႈတၢႆ၊ ပွင်ႇၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပဵၼ်ၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်း လွၵ်းလွၵ်းလၢႆးလၢႆးသေၼၼ်ႉ ဢမ်ႇၸႂ်ႈ။ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇပိင်ႇၺႃႇ တၢင်းဝူၼ်ႉၸဵၼ်းၸႃးၸိုဝ်ႈၸႂ်ႈ၊ ႁၼ်သၽႃႇဝတီႈဢၼ်မၼ်းဢုပ်ႇပိူင်ႇလႆႈ။ ၵွပ်ႈပိူဝ်ႈပူၼ်ႉလီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းမီးလွင်ႈတၢင်းယုမ်ႇ ဢၼ်မၼ်းၽိတ်းမၼ်းပိူင်ႇဝႆႉဝႃႈ ပဵၼ်တူဝ်ႁဝ်းၼႆႉ ပဵၼ်ၸႂ်ႁဝ်းၼႆႉ ပဵၼ်ၶွင်ႁဝ်းသေၼႆႉ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းတၢႆ ႁႂ်ႈမၼ်းႁၢင်ႈလီႁၢင်ႈငၢမ်း။ ႁႂ်ႈမၼ်းၼုမ်ႇဝႆႉယူႇသေႇသေႇ ယႃႇပေႁႂ်ႈမၼ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ ယဝ်ႉၵေႃႈ ယႃႇပေႁႂ်ႈမၼ်းတၢႆၼႃႇ ၵေႃႈမၼ်းပဵၼ်လႆႈၼႃႇ။ ၵွပ်ႈပိူဝ်ႈၼၼ်ၼႆ တီႈမၼ်းႁၼ်ငၢႆႈႁၼ်ဝႆးၼၼ်ႉၼႆ တီႈလူမ်းႁၢႆၸႂ်ၶဝ်ႈဢွၵ်ႇ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ ပွင်းယဝ်ႉဢမ်ႇပႅပ်ႈၵေႃႈဢမ်ႇလႆႈ ပႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၼႆၵေႃႈတၢႆ ဢွၵ်ႇယဝ်ႉဢမ်ႇၶဝ်ႈၶိုၼ်းၼႆၵေႃႈတၢႆ ပွင်းယဝ်ႉဢမ်ႇပႅပ်ႈၼႆၵေႃႈတၢႆ ပႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ပေႃးယင်းတိုၵ်ႉတေမီးဢၼ်ၵိူတ်ႇဢၼ်တၢႆယူႇၼႆ ၵေႃႈတိုၼ်းတေတုၵ်ႉၶယူႇ။ ပေႃးဝႃႈၶႂ်ႈပူၼ်ႉတၢင်းတုၵ်ႉၶၼႆၵေႃႈ ဢမ်ႇလူဝ်ႇၵိူတ်ႇ ဢမ်ႇလူဝ်ႇတၢႆၼႆႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းတေဢမ်ႇလႆႈၵိူတ်ႇလႆႈတၢႆထႅင်ႈၼၼ်ႉၼႆၵေႃႈ ႁဝ်းလူဝ်ႇႁူႉ ႁူႉဝႃႈဢၼ်လႂ်ပဵၼ်ဢၼ်လႂ်ၼႆႉ ႁဝ်းလူဝ်ႇမေႃပွႆႇဝၢင်း ႁဝ်းဢမ်ႇလူဝ်ႇမေႃ လူဝ်ႇၵႂႃႇယိုတ်းယပ်းၵပ်းမၼ်ႈဝႆႉ ဝႃႈပဵၼ်ၶွင်ႁဝ်းၼႆႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၸဵပ်းႁဝ်း ပဵၼ်ၶၼ်ႇထႃႇၶွင်ႁဝ်းၼႆႉ ဢၼ်ၼႆႉၵွပ်ႈပိူဝ်ႈဢၼ်ႁၼ်ႁဝ်းၼၼ်ႉ မၼ်းၽိတ်းဝႆႉ လွင်ႈပၢႆးဝူၼ်ႉၸဵၼ်းၸၢဝ်းၼႆႉ မၼ်းၽိတ်းဝႆႉ။ ၵွပ်ႈပိူဝ်ႈၼၼ် ႁဝ်းသမ်ႉၶိုၼ်းမႃးပဵၼ်ၶိုၼ်း လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ယဝ်ႉၵေႃႈ လွင်ႈတၢင်းဝူၼ်ႉၸဵၼ်းၸႃးဢၼ်မၢၼ်ႇမႅၼ်ႈ ႁၼ်ဢၼ်တႄႉ ဝူၼ်ႉဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ႁႃဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ႁဝ်းၵေႃႈသမ်ႉၶိုၼ်းလႆႈၵိူတ်ႇတၢႆၶိုၼ်းၼႆၼႃႇ။ ပေႃးႁႃဢၼ်မၼ်းတႄႉၼၼ်ႉ ပေႃးဝႃႈႁႃမၼ်းတႄႉၼႆၵေႃႈ ႁဝ်းၵေႃႈတေဢမ်ႇလႆႈၵိူတ်ႇ၊ ပေႃးဢမ်ႇလႆႈၵိူတ်ႇၵေႃႈဢမ်ႇတၢႆ၊ ပေႃးဢမ်ႇၵိူတ်ႇတၢႆယဝ်ႉၼႆၵေႃႈဢမ်ႇတုၵ်ႉၶ။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၼႃႇ ၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႈ၊ ဝႅပ်ႈယဝ်ႉ ယႃႇပေႁႂ်ႈမၼ်းပွင်း။ ထႃႈဝႃႈမၼ်းပဵၼ်တူဝ်ၶွင်ႁဝ်း ၸႂ်ၶွင်ႁဝ်းတႄႉ ႁဝ်းလူဝ်ႇဢုပ်ႇပိူင်ႇမၼ်းလႆႈ။ ၵွပ်ႈပိူဝ်ႈဝႃႈမၼ်းလႆႈၼႆလႄႈ မၼ်းၸင်ႇတေဝႃႈ တူဝ်ၼႆႉၼႆႉ မၼ်းဢမ်ႇၸႂ်ႈၶွင်ၵဝ်လူး၊ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ၵဝ်။ ရူႇပၶၼ်ႇထႃႇ ဢၼတ်ႉတႃႇ၊ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းဢမ်ႇၸႂ်ႈၶွင်ၵဝ်ၼႆ မၼ်းသမ်ႉပဵၼ်သင်၊ ရူႇပဢၼ်ဝႃႈၼၼ်ႉ သမ်ႉပဵၼ်သင်။ ရူႇပဢၼ်ဝႃႈၼၼ်ႉ မၼ်းၵိူတ်ႇၵိူတ်ႇလပ်းလပ်း လႅၵ်ႈလႅၵ်ႈ ၶၢႆႉၶၢႆႉ ယၢႆႉယၢႆႉၵႂႃႇတိၵ်းတိၵ်းၼႆႉ ယူႇတီႈၵဝ်ႇတီႈလဵဝ်။ ၵိူတ်ႇၵိူတ်ႇတၢႆတၢႆ ပဵၼ်ပဵၼ်လူႉလူႉ ၵိူတ်ႇၵိူတ်ႇလပ်းလပ်း ဢမ်ႇမၼ်ႈဢမ်ႇၵိုမ်း ႁႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ ၼႆႉမၼ်းပဵၼ်သၽႃႇဝၶွင်ရုပ်ႈ။ ဢမ်ႇၸၢင်ႈၵႂႃႇဢုပ်ႇပိူင်ႇၽွင်းငမ်းမၼ်းလႆႈ၊ ဢမ်ႇမၼ်ႈဢမ်ႇၵိုမ်း ဢမ်ႇဝႃႈလႆႈ ပဵၼ်ဢၼတ်ႉတ သိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ၵေႃႈၼႆ သွင်မႃးၼႆႉ ယူႇၸႂ်တီႈဢၼ်မၼ်းပဵၼ်ယူႇၼၼ်ႉ မၼ်းၽူင်ႉမၼ်းပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇယၢပ်ႇ ၶိုၼ်ႈၶိုၼ်ႈၶၼ်ႈၶၼ်ႈ ႁၼ်ၸႂ်ၶီၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွၼ်ႉၸႂ်မႆႈ ဝူၼ်ႉၸဵၼ်းၸႃးလွင်ႈၵူၼ်းၵေႃႉၼႆႉ ဝူၼ်ႉၸဵၼ်းၸႃးလွင်ႈၵူၼ်းၵေႃႉၼၼ်ႉ ဝူၼ်ႉၸဵၼ်းၸႃးလွင်ႈၵူၼ်းႁိူၼ်းၼၼ်ႉ ဝူၼ်ႉၸဵၼ်းၸႃးလွင်ႈၵူၼ်းႁိူၼ်းၼႆႉ ဝူၼ်ႉၸဵၼ်းၸႃးလွင်ႈၵူၼ်းဝၢၼ်ႈၼႆႉဝၢၼ်ႈၼႃႈ မိူင်းၼႆႉမိူင်းၼႃႈ ၵႂႃႇပေႃးၸွတ်ႇပေႃးၸေးသေႇသေႇ။ ၵမ်းၼႆႉၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈၸႂ်မၼ်းပဵၼ်ယူႇ။ ဢေႃႈ မိူဝ်ႈလဵဝ်ၼႆႉ ၸႂ်ႁဝ်းယင်းတိုၵ်ႉဝူၼ်ႉၵႂႃႇတၢင်းလင်ယူႇ။ တၢင်းလင် တီႈဢၼ်မၼ်းပူၼ်ႉယဝ်ႉၵေႃႈယဝ်ႉ ဢမ်ႇဢဝ်ၶိုၼ်းလႆႈ။ ႁဝ်းႁဵတ်းႁၢႆႉႁဵတ်းလီ ၵႃႈတမ်းလီ ၵႃႈတမ်းႁၢႆႉဝႆႉၸိူင်ႉၼႆၵေႃႈ မၼ်းယဝ်ႉ။ ဢၼ်ႁဝ်းလႆႈႁဵတ်းႁၢႆႉ လႆႈႁဵတ်းလွင်ႈတၢင်းဢၼ်ဢမ်ႇလီၼၼ်ႉ တေႃႈၼႆႉၵႂႃႇၼႆႉၵေႃႈ တေဢမ်ႇႁဵတ်းဢဝ်။ ဢမ်ႇၸၢင်ႈႁဵတ်းၸိူင်ႉမၼ်းလႆႈႁဵတ်းၵႂႃႇယဝ်ႉ ဢမ်ႇဢဝ်ပွၵ်ႈၶိုၼ်းလႆႈ။ တၢင်းၼႃႈၼႆႉ ပဵၼ်ႁိုဝ် မၼ်းတေဢမ်ႇပဵၼ် မီးမႃးထႅင်ႈ ၵေႃႈတေဢမ်ႇႁဵတ်းဢဝ်။ တီႈတႄႉမၼ်းယဝ်ႉယူႇ ဢမ်ႇၸၢင်ႈဢဝ်ပွၵ်ႈၶိုၼ်းလႆႈ။ ႁဝ်းလႆႈႁဵတ်းလီႁဵတ်းႁၢႆႉၵေႃႈ မၼ်းမိူၼ်ၵူၼ်းတီႈမၼ်းတၢႆၵႂႃႇယဝ်ႉ။ တေႁႂ်ႈပေႃႇၶိုၼ်ႈမႃးလႄႈ တိုၼ်ႇၶိုၼ်ႈမႃးလႄႈ ၼႆၵေႃႈ ဢမ်ႇဝႃႈလႆႈ။ မိူၼ်တီႈဢၼ်ႁဝ်းထူမ်ႇၼမ်ႉလၢႆး တူၵ်းလူင်းလိၼ်ယဝ်ႉ ၶီႈတူၵ်းသႂ်ႇၼႂ်းလိၼ် ၼႂ်းၽႅၼ်ႇလိၼ်မိူင်းယဝ်ႉၼႆၵေႃႈ တင်းၶီႈတင်းယဵဝ်ႈၼၼ်ႉ တေႁႂ်ႈႁဝ်းပွၵ်ႈၵဵပ်းၵိၼ်ၶိုၼ်းၵေႃႈ ဢမ်ႇၸႂ်ႈမဵဝ်းမၼ်းၼႆႉ မၼ်းၸိုမ်းႁၢႆၵႂႃႇယဝ်ႉ။ လွင်ႈတၢင်းလင်ပူၼ်ႉမႃးၼၼ်ႉ ၵမ်းၼႆႉ လွင်ႈတၢင်းၼႃႈ တီႈဢၼ်မၼ်းယင်းပႆႇထိုင်တိူဝ်ႉၼႆႉ မိူဝ်ႈၽုၵ်ႈမႃး မၼ်းတေပဵၼ်ႁိုဝ် ဢမ်ႇႁူႉလႆႈ၊ မိူဝ်ႈႁိုဝ်းမႃး တေပဵၼ်ႁိုဝ် ဢမ်ႇႁူႉလႆႈ၊ ပၢတ်ႈၼႃႈမႃး တေပဵၼ်ႁိုဝ် ဢမ်ႇႁူႉလႆႈ၊ လိူၼ်ၼႃႈမႃးၼႆႉ မၼ်းတေပဵၼ်ႁိုဝ် ဢမ်ႇႁူႉလႆႈ၊ ပီၼႃႈၸၢတ်ႈၼႃႈမႃးၼႆႉ သမ်ႉတေပဵၼ်သင် ဢမ်ႇႁူႉလႆႈ။ ၵွပ်ႈပိူဝ်ႈၼၼ်ၼႆ တီႈဢၼ်ႁဝ်းၵႂႃႇၸဵၼ်းၸႃး လွင်ႈတၢင်းၼႃႈၼၼ်ႉ မၼ်းမိူၼ်ၵူၼ်းတိုၵ်ႉၼွၼ်းလပ်းယူႇ။ ပေႃးဝႃႈမၼ်းမိုၼ်းတႃမႃးၼႆၵေႃႈ ႁၢႆၵႂႃႇသဵင်ႈသဵင်ႈ ႁၢႆၵႂႃႇမူတ်းမူတ်း ဢမ်ႇမီးသင်တႄႉ ဢၼ်ႁဝ်းၵႂႃႇလၢမ်းဝူၼ်ႉတၢင်းၼႃႈၼႃႇ။ ၵမ်းၼႆႉ တီႈဢၼ်ႁဝ်းႁၼ်ယူႇမိူဝ်ႈလဵဝ် ၵူၺ်းၵႃႈ ဢမ်ႇၸၢင်ႈဝူၼ်ႉၸိုဝ်ႈ ဢမ်ႇၸၢင်ႈႁဵတ်းၸိုဝ်ႈ တူၺ်းယူႇၸိူင်ႉၼၼ်လႄႈသင် တီႈဢၼ်မၼ်းဝူၼ်ႉယူႇ ဝူၼ်ႉယူႇၸိူင်ႉၼၼ် ၵူၺ်းၵႃႈ မၼ်းဢမ်ႇႁၼ်တႄႉ ႁၼ်ယူႇ ၵူၺ်းၵႃႈ မၼ်းဢမ်ႇဝူၼ်ႉ။ ဢၼ်ၼႆႉၼႆႉ မိူၼ်ႁိုဝ်ၼႆ မိူၼ်ၼင်ႇၵူၼ်းတႃမွတ်ႇ ထမ်းမီးၵေႃႈ မၼ်းဢမ်ႇႁၼ်၊ ထမ်းၸႂ်ႈၼႆၵေႃႈ မၼ်းဢမ်ႇႁူႉ။ ၼႆႉမၼ်းပိူင်ႈ မိူၼ်ၼင်ႇၵူၼ်းတႃမွတ်ႇ။ ပႃႇလိႁွင်ႉဝႃႈ ဢဝိၸ်ႉၸႃႇ။ ဢဝိၸ်ႉၸႃႇၼႆႉ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ။ ၵမ်းၼႆႉ ၸႂ်တီႈဢၼ်မၼ်းပဵၼ်ယူႇၼႆႉ မီးၶွပ်ႇမီးလႅၼ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်၊ ၶႂ်ႈဝူၼ်ႉသင်ၵေႃႈဝူၼ်ႉၵႂႃႇ၊ ၶႂ်ႈၸဵၼ်းၸႃးသင်ၵေႃႈၸဵၼ်းၸႃးၵႂႃႇ၊ ၶႂ်ႈထၢင်ႇသင်ၵေႃႈထၢင်ႇၵႂႃႇ၊ ဢဝ်မႃးလေႃးလႄးသုၼ်သၢၼ်ၵၼ် တၢင်းလင်တၢင်းၼႃႈ မီးၶွပ်ႇမီးလႅၼ် မီးမိူဝ်ႈသုတ်းမိူဝ်ႈသဵင်ႈ ၵႂႃႇၵႃႈဝႃႈၵႃႈပဵၼ်။ ပေႃးတေဢဝ်ၸႂ်ဝႃႈလႄႈ မၼ်းမိူၼ်ၽုၼ်ႇ မိူၼ်ႁဝ်းၶီႇလူတ်ႉၶီႇၵႃးၼၼ်ႉ ႁဝ်းၵႂႃႇတီႈၶုၼ်မုၵ်ႉ သဵၼ်ႈတၢင်းတီႈဢၼ်ပိူၼ်ႈယင်းပႆႇသိူဝ်ႇၼၼ်ႉ ၶီႇၵႂႃႇတီႈၶုၼ်မုၵ်ႉ။ တၢင်းၸႂ်ဢၼ်ပိဝ်ၼႆႉ မၼ်းမိူၼ်ၽုၼ်ႇမုၵ်ႉၵၼ်ဝႃႈ ပေႃးတေဢဝ်ၸွမ်းၸႂ်ဝႃႈ မၼ်းယဝ်ႉဢီႈပွၵ်ႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ မၼ်းၶႂ်ႈဝႃႈၸိူင်ႉႁိုဝ် ဢၼ်ဝႃႈမႃးၼၼ်ႉ ၶႂ်ႈဝႃႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ၸႂ်ၼႆႉ ဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ ပေႃးဝႃႈမၼ်းဢမ်ႇၸႂ်ႈၶွင်ၵဝ် မၼ်းသမ်ႉပဵၼ်သင်။ ပိူၼ်ႈႁွင်ႉပဵၼ်ၼၢမ်ႇထၢတ်ႈၼႃႇ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်။ မၼ်းဢမ်ႇၸႂ်ႈထၢတ်ႈဢၼ်တီႈႁဝ်းႁၼ်ယူႇမိူဝ်ႈလဵဝ် ဢမ်ႇၸႂ်ႈ။ ထၢတ်ႈၸွမ်ၼႃႈၵေႃႈ ထၢတ်ႈၸွမ်လွႆးၵေႃႈ ထၢတ်ႈၸွမ်ၶမ်းၵေႃႈ ထၢတ်ႈပုတ်ႉထၵႃႇယႃႇ ထၢတ်ႈမူၺ်ႇတေႃႇ ႁူဝ်လိုင်း မူၺ်ႇတေႃႇၵၢတ်ႈၵူႇ ဢၼ်ႁဝ်းႁၼ်တၢင်းၼွၵ်ႈ မၼ်းပဵၼ်ထၢတ်ႈ ထၢတ်ႈတၢင်းၼိူဝ်ၼႆႉ။ ၵူၺ်းၵႃႈ ထၢတ်ႈတၢင်းၼႂ်းတႄႉတႄႉၼႆႉ မၼ်းပဵၼ်ၸိူင်ႉႁိုဝ်။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇၸိူင်ႉၼၼ် ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူင်ႉၼၼ် လႆႈႁွင်ႉဝႃႈ ပဵၼ်ဝႃႇယေႃးထၢတ်ႈ ပဵၼ်ထၢတ်ႈလူမ်း။ ဢၼ်မႆႈယူႇ ဢၼ်ၵတ်းယူႇ ဢၼ်ၼၢဝ်ယူႇ ဢၼ်ဢုၼ်ႇယူႇၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႇယူႇ ဢွၼ်ႇယူႇၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ်။ ဢၼ်မၼ်းၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူလူ ၸိုမ်းၸိုမ်းယွတ်ႇယွတ်ႇ ၸပ်းၸပ်းယၢႆႇယၢႆႇ ဢၼ်ၼႆႉမၼ်းပဵၼ်သၽႃႇဝၶွင် ဢႃႇပေႃးထၢတ်ႈ ထၢတ်ႈၼမ်ႉ။ ပေႃးဢၼ်ႁဝ်းၼင်ႈလပ်းတႃႁႃသေၼႆႉ ႁဝ်းႁၼ်ထၢတ်ႈဢၼ်ၼၼ်ႉ ဢၼ်ၼၼ်ႉထၢတ်ႈၸႅတ်ႈဢႃႉ။ ထၢတ်ႈတီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၵမ်းလဵဝ်။ ထၢတ်ႈတၢင်းၼွၵ်ႈၼႆႉ ပဵၼ်ႁိုဝ်မီးႁိုဝ် ၸဵပ်းၵႅၼ်ႇမွၵ်ႈႁိုဝ် ႁဝ်းဢမ်ႇႁူႉ။ မၼ်းပဵၼ်ၼႂ်းရူႇပထမ်းၼႆႉၼႃႇ။ ၵူၺ်းၵႃႈ ထၢတ်ႈတႄႉတႄႉ မၼ်းပဵၼ်ၼႃႇမထမ်း။ ထၢတ်ႈတီႈဢၼ်မၼ်းမၢၼ်ႇမၼ်းၸိုဝ်ႈသႂ်လႄႈ မၼ်းၸႅတ်ႈလိူဝ်ပိူၼ်ႈၼႃႇ။ ဢၼ်မၼ်းယူႇၼႂ်းထၢတ်ႈတူဝ်ထၢတ်ႈၸႂ်ႁဝ်းၼႆႉ ၸႅတ်ႈလိူဝ်ဢၼ်လႂ်ၵေႃႈ ဢမ်ႇမီးဢၼ်လႂ်ၶႃႈ။ ဢၼ်ၼႆႉ ပိူၼ်ႈၸင်ႇလႆႈႁွင်ႉပဵၼ်ထၢတ်ႈၼႃႇ၊ ပဵၼ်ၼၢမ်ႇထၢတ်ႈ။ ၵမ်းၼႆႉ သၢမ်မႃးၼႆႉၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆၵေႃႈ လီၸႂ် ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း ယုမ်ႉၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁူၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉ လီၵေႃႈလူဝ်ႇလူဝ်ႇ ၸႃႉၵေႃႈလူဝ်ႇလူဝ်ႇ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်။ ႁဝ်းမႃးၸဵၼ်ႇၸႃႇတူၺ်းၼႆႉၼႆႉ ႁဝ်းမႃးၼင်ႈတြႃးၼႆႉၵေႃႈမိူၼ်ၵၼ်။ ပေႃးဢၼ်ၼႆႉၸဝ်ႈ မိူဝ်ႈၸဝ်ႈၼႆႉ ပဵၼ်မဵဝ်းၼိုင်ႈ၊ မိူဝ်ႈလဵဝ်မႃးၼႆႉ သမ်ႉပဵၼ်မဵဝ်းၼိုင်ႈ၊ ပေႃးၵၢင်ဝၼ်းမႃးၼႆႉ သမ်ႉပဵၼ်မဵဝ်းၼိုင်ႈ၊ ပေႃးလႃႇၶမ်ႈမႃးၼႆႉ သမ်ႉပဵၼ်မဵဝ်းၼိုင်ႈ။ ၼိုင်ႈပွၵ်ႈၼိုင်ႈၶိင်ႇ ၼိုင်ႈၶၢဝ်းဢမ်ႇမိူၼ်ၵၼ်။ မၢင်ပွၵ်ႈ ပေႃးမၼ်းၼင်ႈၵေႃႈ တုၵ်ႉၶၵမ်းလဵဝ် ၶၢၼ်ၸႂ်ၵမ်းလဵဝ် ဢမ်ႇတၼ်းႁူႉသင်ဢႃႈ။ မၢင်ပွၵ်ႈ ပေႃးမၼ်းၼင်ႈၼႆၵေႃႈ ဢမ်ႇပႆႇၸဵပ်းငၢႆႈငၢႆႈ တိုၵ်ႉပျေႃႇတိုၵ်ႉမူၼ်ႈၵေႃႈမီးယူႇ။ ၵူၺ်းဢႃႈ မၢင်ပွၵ်ႈ ပေႃးမၼ်းၼင်ႈၼႆ ဢၢပ်ႇၶၢၼ်ႉၼႃႇ တီႈဝႃႈ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ် ဢၢပ်ႇမိူၼ်ၼင်ႇၶၢၼ်ႉ ၼၼ်ႉႁွင်ႉဝႃႈ ဢုပဵၵ်ႉၶႃႇၼႃႇ။ တီႈဝႃႈ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်ၼႃႇ။ ၼိုင်ႈပွၵ်ႈၼိုင်ႈလႂ်ၼႆႉ မၼ်းယင်းဢမ်ႇမိူၼ်ၵၼ်ၼၼ်ႉၼႃႇ။ ဢၼ်လွင်ႈတၢင်းတီႈမၼ်းပဵၼ်ယူႇၼၼ်ႉ ထမ်ႇမတႃႇၶွင်ၵူၼ်းၼႂ်းလေႃးၵလူင်ၼႆႉ မၼ်းၸိူၵ်ႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း၊ မၼ်းၵေႃႈသွၵ်ႈႁႃဢၼ်ပျေႃႇ ဢၼ်မူၼ်ႈသိူဝ်း။ ဢၼ်သုၶၼၼ်ႉၼႃႇ မၼ်းသွၵ်ႈႁႃ မီးတီႈလႂ်ယူႇတီႈလႂ်ၵေႃႈ မၼ်းၵေႃႈလႅၼ်ႈၵႂႃႇႁႃမၼ်း ၼင်ႇႁိုဝ်လႄႈ ပေႃးတီႈလႂ်မၼ်းမႃး။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼႆႉ သမ်ႉၵူဝ်တုၵ်ႉၶၼႆႉ မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းလိူဝ်ဢူၵ်းလိူဝ်ၸႂ်ၼႆႉ မၼ်းၵေႃႈႁႃလၢႆးပၢႆႈယူႇ ႁႃလၢႆးၼီလၢႆးပၢႆႈယူႇ။ ပွင်ႇဝႃႈ မၼ်းၵူဝ်ၼႃႇ တုၵ်ႉၶၼႆႉ။ သုၶၼႆႉ မၼ်းသမ်ႉၸိူၵ်ႈၼႃႇ မၼ်းသမ်ႉထၢင်ႇဝႃႈပဵၼ်ၶွင်လီ။ ပေႃးမႃးၸဵၼ်ႇၸႃႇတူၺ်းလီလီ ႁဝ်းၶႂ်ႈလႆႈ ယၢင်ႇၼိုင်ႈၸိူဝ်ႉၼိုင်ႈဢၼ်ၼႆႉ မိူဝ်ႈၶႂ်ႈလႆႈၼႆႉ မၼ်းပဵၼ်တၼ်ႇႁႃႇ၊ မိူဝ်ႈဢၼ်ၼၼ်ႉပႆႇလႆႈတိူဝ်းမႃးၼၼ်ႉ မၼ်းပဵၼ်ဢုပႃႇတၢၼ်ႇ။ ၸႂ်တိတ်းၸႂ်ၸပ်းၸႂ်ၸွႆးဝႆႉ ၵွပ်ႈပိူဝ်ႈၶႂ်ႈလႆႈလႄႈ ၸႂ်တိတ်းဝႆႉ။ ၼင်ႇႁိုဝ်လႄႈ ပေႃးတေလႆႈမႃး၊ ၼင်ႇႁိုဝ်လႄႈ မၼ်းပေႃးတေပဵၼ်သုၶဝေႇတၼႃႇ ၵေႃႈၶိုင်ၵၢၼ်ၵူႈၸိူဝ်ႉၵူႈလွင်ႈ တေလႆႈမႃးၸိုဝ်ႈ တေႁဵတ်းၸိုဝ်ႈ ၸူႉၸူႉႁွမ်ႁွမ်။ မၢင်ပွၵ်ႈ ၶႂ်ႈလႆႈပူၼ်ႉတီႈပူၼ်ႉလိူဝ်ပူၼ်ႉတၢင်း ၵႂႃႇယိမ်ပိူၼ်ႈမႃး ၵႂႃႇၵူႇပိူၼ်ႈမႃး။ မိူဝ်ႈၵူႇၼႆႉ မၼ်းၶုၵ်းၸႂ်လႆႈၼႃႇ၊ ပေႃးမၼ်းလူတ်ႉသၢႆမၼ်းမႃးၼႆႉ လိူဝ်ၸႂ်ၼႃႇ။ ပေႃးပိူၼ်ႈမႃးထၢမ်ၼႆတႄႉၵေႃႈ ပဵၼ်သူပ်းပဵၼ်ၵမ်းၵၼ်။ ၶွင်တီႈမၼ်းၶႂ်ႈလႆႈၼၼ်ႉ သင်ဝႃႈမၼ်းၵူႇယိမ်ပိူၼ်ႈၼႆၵေႃႈ မၼ်းလႆႈၸူႉလႆႈႁွမ် ၸႂ်ႉၶၢဝ်းယၢမ်းပဵၼ်လိူၼ်ပဵၼ်ပီ ၵေႃႈၸူဝ်ႈတေလႆႈမႃး ဢၼ်ၶွင်ၸဝ်ႈၵဝ်ႇၸိူဝ်းၼၼ်ႉ။ ပေႃးလႆႈမႃးယဝ်ႉယဝ်ႉၼႆ ပျေႃႇယဝ်ႉၼႆၸိုင် ပေႃးယဝ်ႉႁႃႉၼႆ မၼ်းဢမ်ႇပေႃး။ ပေႃးမီးၶွင်မႂ်ႇမႃး ထၢင်ႇသမ်ႉၶႂ်ႈလႆႈထႅင်ႈ မၼ်းယဝ်ႉဢႃႈ။ ဢၼ်ပျေႃႇၼၼ်ႉ မၼ်းပျေႃႇတႄႉ မၼ်းပျေႃႇမိူဝ်ႈၶႂ်ႈလႆႈ မိူဝ်ႈဢၼ်ပႆႇလႆႈတိူဝ်း မၼ်းပေႃးတုၵ်ႉၶဝႆႉထႃႈ။ မၼ်းၵေႃႈၸႂ်ႉၶၢဝ်းယၢမ်း ၸႂ်ႉဝႃႈၸႂ်ႉႁႅင်းမၼ်း ၵႂႃႇႁႃငိုၼ်းႁႃၶမ်း ၵေႃႈၸူဝ်ႈတေလႆႈမႃး ၵႂႃႇသိုဝ်ႉၵမ်းလဵဝ်ၵၼ်ၼႃႇ။ ပေႃးၸႂ်ႉမွၵ်ႈၵႃႈဝၼ်းသွင်ဝၼ်း ပၢတ်ႈသွင်ပၢတ်ႈၵေႃႈ ပေႃးဢိမ်ႇဢဝ်လူး။ ယႃႇပေဝႃႈ တၢင်ႇသိူဝ်ႈတၢင်ႇလွင်ႈ တႄႉမိူၼ်သိူဝ်ႈၽႃႈႁဝ်း သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉႁဝ်းၼႆႉ မၼ်းႁၢင်ႈလီၼႃႇ၊ ၵႃႈၶၼ်မၼ်းၵေႃႈၶႅမ်ႉၼႃႇ၊ ပေႃးသႂ်ႇၵေႃႈႁၢင်ႈလီၼႃႇ၊ ပိၵ်ႉမၼ်းၵေႃႈၶႅမ်ႉ ၵႃႈၶၼ်မၼ်းၵေႃႈၶႅမ်ႉ။ ၵေႃႈၼႆ ပေႃးႁဝ်းႁႃလႆႈမႃးၼုင်ႈယဝ်ႉၼႆ ႁဝ်းၼုင်ႈၵေႃႈ ဢမ်ႇပူၼ်ႉၼႆ မွၵ်ႈသၢမ်ပွၵ်ႈဢႃႈ၊ ၶႅမ်ႉၶႅမ်ႉၵေႃႈ သၢမ်သီႇပွၵ်ႈၸိူင်ႉၼႆ။ မၢင်ပွၵ်ႈ မၼ်းႁၢင်ႈလီပူၼ်ႉတီႈ မႂ်ႇပူၼ်ႉတီႈ ႁဝ်းယင်းဢမ်ႇၼုင်ႈၵွၼ်ႇ။ ဢဝ်ဝႆႉၸိူင်ႉၼၼ် ပေႃးဢမ်ႇၸႂ်ႈပဵၼ်ငၢၼ်းတႄႉငၢၼ်းၼႃႇ ပဵၼ်ပွႆးတႄႉပွႆးၼႃႇ ႁဝ်းၵေႃႈဢမ်ႇၶႂ်ႈၼုင်ႈ။ ၵေႃႈလုမ်းလႃးဝႆႉၸိူင်ႉၼၼ်။ တီႈဝႃႈမၼ်းၸိူၵ်ႈၼႃႇၼႆ ႁိုဝ်ၼုင်ႈၵူႈဝၼ်းၵူႈဝၼ်းၵေႃႈ သမ်ႉဢမ်ႇလႆႈ။ ပိူၼ်ႈသမ်ႉတေဝႃႈ ႁဝ်းဢမ်ႇမီးသိူဝ်ႈၽႃႈသင်ဢႃႈ။ ပေႃးဢၼ်မႂ်ႇမႃးထႅင်ႈၼႆၵေႃႈ သမ်ႉလူဝ်ႇႁႃသိုဝ်ႉထႅင်ႈဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ႁၢင်ႈလီႁၢင်ႈငၢမ်း မၼ်းပျေႃႇမူၼ်ႈသိူဝ်းတႄႉၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းဢိမ်ႇယူႇ။ မၼ်းဢမ်ႇၸႂ်ႈဝႃႈ ပဵၼ်တီႈဢၼ်ႁဝ်းလႆႈယဝ်ႉၵေႃႈယဝ်ႉ ဢမ်ႇၸႂ်ႈ။ ၸင်ႇဝႃႈ မၼ်းၵေႃႈထၢင်ႇဝႃႈ မၼ်းႁႃလႆႈ လွင်ႈဢၼ်ပျေႃႇမူၼ်ႈသိူဝ်းၼႆႉ တုၵ်ႉၶၼႆႉ မၼ်းပၢႆႈလႆႈၼႆႉ တီႈတႄႉမၼ်းဢမ်ႇၸႂ်ႈၼႆႉ။ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းမိူၼ်ၸိူင်ႉၼၼ်၊ မၼ်းမီးလွင်ႈတၢင်းထၢင်ႇၸိူင်ႉၼၼ်။ မၼ်းမိူၼ်ၼင်ႇၼမ်ႉလႄႈ မၼ်းလႆလွင်ႈၸွမ်းၼမ်ႉလီလီ။ မိူၼ်လႄႈၼမ်ႉ လႄႈၼမ်ႉ မိူၼ်ၼင်ႇၼူမ်းဝူဝ်းလႄႈ ၼမ်ႉလိပ်းၼၼ်ႉၼႃႇ ပေႃးမႃးတူမ်ႇလွၵ်းၵၼ်ၵေႃႈ ပဵၼ်ဢၼ်လဵဝ်ၵၼ်ၼႃႇ။ မိူၼ်ၸိူင်ႉၼၼ်ၼႃႇ မၼ်းလႆလွင်ႈၸွမ်းၼမ်ႉ။ ၵေႃႈၼႂ်းလေႃးၵုတ်ႉတရႃႇဝႃႈၼၼ်ႉၼႆႉ သမ်ႉမိူၼ်ၸိူင်ႉၼၼ် မၼ်းၶတ်း ထမ်ႇမတႃႇၶွင်လူၵ်ႈဢႃႉ။ ယူႇၵပ်းတုၵ်ႉၶၼႆၵေႃႈ ဢမ်ႇၵူဝ်ဢႃႉ တုၵ်ႉၶၼႆႉ၊ ယူႇၵပ်းသုၶၼႆၵေႃႈ ဢမ်ႇတိတ်းမၼ်းဝႃႈ။ ၵွပ်ႈပိူဝ်ႈႁူႉဝႃႈ တုၵ်ႉၶၼႆႉၵေႃႈ မၼ်းယူႇလႆႈႁိုင်ၼၼ်ႉၼႃႇ၊ မၼ်းမိူၼ်တႃဝၼ်းၼၼ်ႉၼႃႇ၊ မၼ်းမိူၼ်လုၵ်ႈတႃဝၼ်းၼၼ်ႉၼႃႇ။ ပေႃးဝႃႈမၼ်းၵိူတ်ႇၶိုၼ်ႈမႃးယဝ်ႉ တၢင်ႇယူႇၼႃႇ၊ ပေႃးတၢင်ႇယူႇၵေႃႈ လူႉၵႂႃႇ ႁၢႆၵႂႃႇ။ ပေႃးမၼ်းႁူႉပဵၼ်ၸိူင်ႉၼၼ် ပေႃးမၼ်းဢမ်ႇႁူႉၼႆတႄႉၵေႃႈ မိူၼ်တႃဝၼ်းမၼ်းတိုၵ်ႉတဵင်ယူႇ မၼ်းတိုၵ်ႉမႆႈတိုၵ်ႉႁွၼ်ႉယူႇၼၼ်ႉၼႆႉ ႁဝ်းၶႂ်ႈႁႂ်ႈမၼ်းလူႉဝႆးဝႆး ၶႂ်ႈႁႂ်ႈမၼ်းတူၵ်းဝႆးဝႆး ဢလူဝ်း မိူဝ်ႈလႂ်မၼ်းတေ တႃဝၼ်းတေတူၵ်း မိူဝ်ႈလႂ်ၼႆႉ မၼ်းတေမႆႈ မၼ်းတေဢမ်ႇႁွၼ်ႉၼေႃႈ။ ၵွပ်ႈပိူဝ်ႈႁဝ်းၶႂ်ႈမၼ်းႁၢႆဝႆးဝႆးဢႃႈ တၢင်းတုၵ်ႉၶ တၢင်းသႅပ်ႇ တၢင်းမႆႈ တၢင်းႁွၼ်ႉၼၼ်ႉ ၵွပ်ႈပိူဝ်ႈတုၵ်ႉၶႁဝ်းဢမ်ႇၸိူၵ်ႈဢႃႈ။ သုၶၼၼ်ႉၼႆၵေႃႈ ႁဝ်းၶႂ်ႈမၼ်းတဵင်ဢႃႈ ၵမ်းၼႆႉ ပေႃးတုၵ်ႉၶသမ်ႉၶႂ်ႈမၼ်းၸဵဝ်းတူၵ်းဢႃႈ။ ပေႃးသုၶမႃးၼႆ သမ်ႉၶႂ်ႈမၼ်းတူၵ်းဢႃႈ။ ႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်မၼ်းတေဢမ်ႇတူၵ်း ၼင်ႇႁိုဝ်မၼ်းပေႃးတေတဵင်ဝႆႉလႄႈ ဢမ်ႇႁၢႆၵႂႃႇတၢင်းလႂ်ၼႆ။ ပေႃးဢဝ်ထမ်ႇမတႃႇၶွင်လူၵ်ႈဝႃႈၼႆ မၼ်းပဵၼ်ၸိူင်ႉၼၼ်။ ၵူၺ်းၵႃႈ ထမ်ႇမတႃႇဢၼ်ဝႃႈၼၼ်ႉ သၽႃႇဝဢၼ်ဝႃႈၼၼ်ႉ မၼ်းပဵၼ်မိူၼ်ၼင်ႇႁဝ်းၶႂ်ႈလႆႈၶႂ်ႈပဵၼ်။ ၵွပ်ႈပိူဝ်ႈမၼ်းယူႇ မၼ်းၼိူဝ် ယူႇၼႂ်းဢၼိၸ်ႉၸ တုၵ်ႉၶ ဢၼတ်ႉတ ႁိုဝ် ၵိူတ်ႇၶိုၼ်ႈ တၢင်ႇယူႇ ယဝ်ႉၵေႃႈ လူႉၵႂႃႇ။ မၼ်းမဵဝ်းဢၼ်လူႉၵေႃႈ ၵႃႈလႂ်လူႉ၊ မဵဝ်းဢၼ်မၼ်းပဵၼ်တုၵ်ႉၶၵေႃႈ ၵႃႈလႂ်ပဵၼ်တုၵ်ႉၶ၊ မဵဝ်းတီႈဢၼ်မၼ်းဢုပ်ႇပိူင်ႇလႆႈၵေႃႈ မၼ်းၵေႃႈတိုၼ်းပဵၼ်ဢၼ်ဢုပ်ႇပိူင်ႇလႆႈ။ ၵေႃႈၼႆ ၵွပ်ႈပိူဝ်ႈႁဝ်းမိူဝ်းထၢင်ႇဝႃႈ ႁႂ်ႈမၼ်းမၼ်ႈၵိုမ်း ထၢင်ႇႁႂ်ႈမၼ်းပဵၼ်သုၶၼႆႉ ထၢင်ႇႁႂ်ႈမၼ်းပဵၼ်ဢတ်ႉတၼႆလႄႈ ႁဝ်းၵေႃႈတုၵ်ႉၶယဝ်ႉတုၵ်ႉၶထႅင်ႈ ပေႃးမၼ်းမိူၼ်ၸႂ်ႁဝ်းမႃးၵေႃႈ။ ပေႃးၼၼ် ၼႂ်းလေႃးၵုတ်ႉတရႃႇၼႆႉၼႆႉ မၼ်းႁူႉယူႇဝႃႈ တုၵ်ႉၶၼႆႉ ပေႃႇမႃးၵႃႈႁိုဝ်ၵေႃႈယဝ်ႉ ဢမ်ႇၵူဝ်။ သုၶၼႆႉၼႆႉ မၼ်းၶႂ်ႈပဵၼ်ၸိူင်ႉ မီးၸိူင်ႉ ပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ဢမ်ႇၸူမ်း၊ တုၵ်ႉၵေႃႈဢမ်ႇၶီ လီၵေႃႈဢမ်ႇၸူမ်း။ ဢၼ်ၼႆႉ ပဵၼ်မဵဝ်းလေႃးၵုတ်ႉတရႃႇ သၢၼ်ၶတ်းလူၵ်ႈလေႃးၵ။ ပေႃးပဵၼ်ၸိူင်ႉၼၼ်ၼႆ မၼ်းႁဵတ်းသင်ၵေႃႈယဝ်ႉ ၼင်ႈတြႃး ၸၢင်ႈတိုဝ်းၵမ်တြႃးၵေႃႈယဝ်ႉ မၼ်းၵူဝ်ၼႃႇ တၢင်းတုၵ်ႉၶ တၢင်းၸဵပ်း တၢင်းသႅပ်ႇ တၢင်းမႆႈ ၵွပ်ႈပိူဝ်ႈႁူႉဝႃႈ မၼ်းတေလူႉတေႁၢႆယူႇလူး။ ပေႃးႁဝ်းႁဵတ်းၵႂႃႇၵေႃႈႁၢႆ မၼ်းၵေႃႈဝႃႈ ဢႃႈ ဢမ်ႇႁၢႆဢေႃႈ မၼ်းၼင်ႈၵေႃႈၸဵပ်းတိၵ်းတိၵ်း ယင်းဢမ်ႇႁၼ်မၼ်းႁၢႆ။ ပေႃးၶႂ်ႈႁၢႆ ယႃႇပေၼိုင်ဢႃႈ ယႃႇပေၶိုၼ်ႈဢႃႈ ယႃႇပေတူင်ႉၵႂႃႇတူင်ႉမႃး ယႃႇပေၶၢႆႉဢႃႈ လပ်ႉလွင်းမၼ်းတိုၼ်းႁၢႆဢႃႈ။ ဢၼ်မၼ်းဢမ်ႇႁၢႆၼႆႉ ၵွပ်ႈပိူဝ်ႈႁဝ်းလၵ်ႉၼိုင် လၵ်ႉတူင်ႉ လၵ်ႉၽိုၼ်ႉ လၵ်ႉၶၢႆႉၼၼ်ႉၼႃႇ။ ၼိုင်ၵႂႃႇၼိုင်မႃး ၶၢႆႉၵႂႃႇၶၢႆႉမႃး ဝိတ်းၵႂႃႇဝိတ်းမႃးၼၼ်ႉၼႃႇ။ မၢင်ပွၵ်ႈ ၶၢႆႉတူဝ် ၶၢႆႉၸႂ်ၼၼ်ႉၼႃႇ မၼ်းတေၵႂႃႇလူႉႁဵတ်းပွၵ်ႈလႃႈ။ မိူၼ်ႁဝ်းႁုင်ၶဝ်ႈႁုင်ၼမ်ႉၼင်ႇၵဝ်ႇ ပေႃးမၼ်းႁႃတီႈၽူတ်ႉမႃးၼႆၵေႃႈ ယုၵ်ႉလူင်းၼႆ ပေႃးၾႆးမၼ်းယဵၼ် မၼ်းဢဝ်ၶိုၼ်ႈထႅင်ႈ၊ ပေႃးမၼ်းႁႃတီႈၽူတ်ႉမႃးၼႆ မၼ်းယုၵ်ႉလူင်းၼႆ ပေႃးပဵၼ်ၸိူင်ႉၼၼ် မၼ်းတေၵႂႃႇၽူတ်ႉ ၼမ်ႉၵေႃႈဢမ်ႇၽူတ်ႉ။ မိူၼ်ၵူၼ်းႁုင်ၶဝ်ႈၼႃႇ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႇၼမ်ႉႁႅင်ႈ။ ႁဝ်းလူမ်းပဝ်ႇၼႆ ယဝ်ႉၵေႃႈ ၾႆးမၼ်းလုၵ်ႉၼႆ ယဝ်ႉၵေႃႈ ႁုင်ၶဝ်ႈဝႆႉ ဢဝ်ၼမ်ႉသႂ်ႇ တိုၵ်ႉပဵၼ်သၢၼ်ယူႇ တိုၵ်ႉပဵၼ်ၼမ်ႉလိပ်ယူႇ။ ပေႃးဝႃႈ ၾႆးလုၵ်ႉ လုၵ်ႉ လုၵ်ႉ လုၵ်ႉမႃးယဝ်ႉ ၼမ်ႉၼႆႉ မၼ်းၵေႃႈ ၵွႆႈၽူတ်ႉမႃးၵေႃႈၼႆ။ ပေႃးဝႃႈမၼ်းၽူတ်ႉမႃးၼႆ ပေႃးႁဝ်းဢမ်ႇယုၵ်ႉလူင်းၼႆၵေႃႈ ႁဝ်းၵေႃႈ တဝ်ႈၵႂႃႇတဝ်ႈမႃးႁေ ပေႃးၼမ်ႉမၼ်းႁႅင်ႈ ႁဝ်းၵေႃႈ ၶဝ်ႈၵေႃႈသုၵ်းဢႃႈ။ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ မၼ်းၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇဢႃႈ ၸဵပ်းလႄႈ ဢၼ်တုၵ်ႉၶၼၼ်ႉ ပေႃးႁဝ်းတူၺ်း တူၺ်း တူၺ်းၵႂႃႇတိၵ်းတိၵ်း ႁဝ်းဢမ်ႇၽိုၼ်ႉၼိုင်ၵေႃႈ ႁၢႆၼင်ႇၵဝ်ႇ ဢၼ်ၸဵပ်းၼၼ်ႉ တုၵ်ႉၶၼၼ်ႉ ႁၢႆၼင်ႇၵဝ်ႇ။ ဢၼ်မၼ်းဢမ်ႇႁၢႆၼႆႉ ၵွပ်ႈပိူဝ်ႈႁဝ်းယုၵ်ႉလူင်း ယုၵ်ႉလူင်းတိၵ်းတိၵ်း မၼ်းလႆႈၵိၼ်ဢီႈပွၵ်ႈဢႃႈ ၶဝ်ႈသုၵ်းၵၼ်မႃးၼၼ်ႉ မၼ်းတိုၵ်ႉပဵၼ်သၢၼ်မၼ်းယူႇတိၵ်းတိၵ်းဢႃႈ မၼ်းတေၵႂႃႇလႆႈၸိမ်းတူၺ်း ဢရသႃႇမၼ်းဢီႈပွၵ်ႈၼၼ်ႉလႃႈ။ ၸၢမ်းတူၺ်းဢႃႈ ပေႃးၶႂ်ႈႁူႉ လပ်ႉလွင်းဢႃႈ မၼ်းတိုၼ်းႁၢႆဢႃႈ ဢၼ်ၸဵပ်းလႄႈတုၵ်ႉၶၼႆႉ ဢၼ်ၼိုင်ႈၵေႃႈဢၼ်ၼိုင်ႈ တိတိႁၼ်ၵမ်းလဵဝ်ဢႃႈ။ ၵွပ်ႈပိူဝ်ႈၼၼ် ပေႃးၼႂ်းလေႃးၵုတ်ႉတရႃႇတႄႉ လွင်ႈဢၼ်ႁဝ်းလႆႈမႃးတိုဝ်းၵမ်ၼႆႉ ပဵၼ်ႁွင်ႉလေႃးၵုတ်ႉတရႃႇဝႃႈ ၼင်ႈႁိုဝ်ၸဵပ်းၵိူတ်ႇ ၼင်ႈႁိုဝ်တုၵ်ႉၶၵိူတ်ႇ။ ၸဵပ်းမၼ်းၵိူတ်ႇၶိုၼ်ႈမႃးၼႆၵေႃႈ မၼ်းဢမ်ႇၸႂ်ႈၵဝ်၊ တုၵ်ႉၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးဝႃႈမၼ်းဢမ်ႇၸႂ်ႈၸဵပ်းၵဝ် သမ်ႉပဵၼ်သင် ၼႆ ပဵၼ်ဝေႇတၼႃႇထၢတ်ႈ။ ဝေႇတၼႃႇထၢတ်ႈၼႆႉ မၼ်းပဵၼ်တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ရုပ်ႈထၢတ်ႈလႄႈၼၢမ်ႇထၢတ်ႈ မၼ်းၸင်ႇလႆႈၵိူတ်ႇပဵၼ်ဝေႇတၼႃႇ။ ဢၼ်မၼ်းႁၼ်ငၢႆႈၼၼ်ႉၼၼ်ႉ တုၵ်ႉၶဝေႇတၼႃႇ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ၼၼ်ႉၸိူင်ႉၼႆ ဢၼ်ၼၼ်ႉႁွင်ႉဝႃႈ တုၵ်ႉၶဝေႇတၼႃႇ။ ပေႃးမၼ်းႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇယဝ်ႉၼႆၵေႃႈ ႁၼ်တုၵ်ႉၶယဝ်ႉၼႆၵေႃႈ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈမၼ်းမီးႁဵတ်ႇမၼ်း မီးဢၵျွင်းမၼ်း။ ဢၼ်ၼႆႉ မၼ်းၶဝ်ႈမႃးၼႂ်းထမ်ႇမထၢတ်ႈဢႃႉၼႆႉ၊ မၼ်းၶဝ်ႈမႃးၼႂ်းထၢတ်ႈတြႃး။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၵေႃႈ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉၵေႃႈ ပိူဝ်ႈမီးလွင်ႈတၢင်းယုမ်ႇၽိတ်းဝႆႉလႄႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူဝ်ၼၼ်ႉ ယုမ်ႇဝႃႈပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ် ပဵၼ်ၸႂ် ပဵၼ်ၸဵပ်း။ ဢၼ်ၼႆႉ တၢင်းယုမ်ႇၽိတ်း။ ဢၼ်ၼႆႉ မၼ်းပဵၼ်တူဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢွၵ်ႇမႃးတူဝ်သမုတယသဵတ်ႈၸႃႇ။ ပေႃးႁၼ်ယဝ်ႉၼႆၵေႃႈ ဢဝ်မၵ်ႉၵသဵတ်ႈၸႃႇၼၼ်ႉ ဢဝ်ဢွၵ်ႇ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ၼႆ ႁွင်ႉဝႃႈပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃး။ မႃးတီႈတူဝ်ၼႆၵေႃႈ ႁဝ်းဝၢင်းတူဝ်၊ မႃးတီႈၸႂ်ၼႆၵေႃႈ ဝၢင်းၸႂ်၊ မႃးတီႈၸဵပ်းၵေႃႈ ဝၢင်းၸဵပ်း။ မေႃႁူႉၵူႈၸိူဝ်ႉၵူႈလွင်ႈဝႃႈ မၼ်းပဵၼ်ၶွင်ႁဝ်းတႄႉၼႆ ႁွင်ႉဝႃႈ ပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃး။ ဢမ်ႇပဵၼ်ၶွင်ႁဝ်းတႄႉ သမ်ႉပဵၼ်သင်၊ ပဵၼ်ဢၼတ်ႉတ။ ပိူၼ်ႈၵေႃႈဢမ်ႇမီး ဢၼတ်ႉတ၊ ၶဝ်ၼၼ်ႉၵေႃႈ မၼ်းဢမ်ႇမီး ဢၼတ်ႉတ၊ ဢၼ်ႁဝ်းၼႆႉၼႆၵေႃႈ မၼ်းဢမ်ႇမီး ဢၼတ်ႉတ၊ မၼ်းၼႆႉၼႆၵေႃႈ ဢမ်ႇမီး ဢၼတ်ႉတ။ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆၵေႃႈ ဢမ်ႇမီးတႄႉ၊ ဢမ်ႇၸႂ်ႈၶွင်ၵဝ်တႄႉ၊ ဢမ်ႇဢုပ်ႉပိူင်ႇလႆႈတႄႉ၊ ပဵၼ်ဢၼတ်ႉတ။ ပေႃးပဵၼ်ၸိူင်ႉၼၼ် ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ မၼ်းၶႂ်ႈပဵၼ်ႁိုဝ် မၼ်းၶႂ်ႈမႃးၼမ်မွၵ်ႈၵႃႈႁိုဝ်ၼႆၵေႃႈ မၼ်းတုမ်ႉတိူဝ်ႉ။ ၵွပ်ႈပိူဝ်ႈမၼ်းပဵၼ်ၼမ်ႉမၼ်း ဢၼ်ႁဝ်းတိုၵ်ႉၶီႇၵႃးယူႇလႄႈ မၼ်းပဵၼ်ၼမ်ႉမၼ်းမၼ်းၵႅၼ်ႇၼႃႇ။ တူဝ်ႁဝ်းၼႆႉၵေႃႈ မၼ်းမိူၼ်တူဝ်ၵႃးၵႅၼ်ႇၼႃႇ။ ၼမ်ႉၸဵပ်းၼၼ်ႉၵေႃႈ မိူၼ်ၼမ်ႉမၼ်းၵႅၼ်ႇၼႃႇ။ ၸႂ်ၼၼ်ႉၵေႃႈ မိူၼ်ၵူၼ်းႁေႃႇမၼ်းၼၼ်ႉၼႃႇ။ တၢင်းႁၼ်မၢၼ်ႇမႅၼ်ႈၼႆႉ တၢင်းဝူၼ်ႉမၢၼ်ႇမႅၼ်ႈၼႆႉ မိူၼ်ၼင်ႇၵူၼ်းတူၺ်းသဵၼ်ႈတၢင်း ထုၵ်ႇတီႈၵိုတ်းၼႃႇ ထုၵ်ႇတီႈၵႂႃႇထႅင်ႈၼႃႇ ထုၵ်ႇတီႈယဵပ်ႇဝႆးယဵပ်ႇထိုင်ၼႃႇ ၼႆၵေႃႈ ပဵၼ်တူဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တူဝ်ပၺ်ႇၺႃႇ ပဵၼ်ၵေႃႇႁဵတ်းၵၢၼ်။ ပေႃးႁဵတ်းၸိူင်ႉၼႆၵႂႃႇ တိၵ်းတိၵ်းၼႆၵေႃႈ မၼ်းတေတူၵ်းဝၼ်းၼိုင်ႈၸဝ်ႉၸဝ်ႉ ႁဵတ်ႇတုၵ်ႉၶမၼ်းၼၼ်ႉ။ ပေႃးမၼ်းတူၵ်းယဝ်ႉၼႆၵေႃႈ ၶႅမ်ႉ တုၵ်ႉၶၵေႃႈသဵင်ႈ ၸဵပ်းၵေႃႈသဵင်ႈ ဢတ်ႉတၵေႃႈတူၵ်းပႅတ်ႈယဝ်ႉလႄႈ ၽွၼ်းဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇ တီႈဢၼ်ပဵၼ်ၼိၸ်ႉၸ သၼ်တိသုၶ ဢမတထၢတ်ႈၼၼ်ႉၵေႃႈ ၵိူတ်ႇၶိုၼ်ႈမႃးတႅၼ်းၵမ်းလဵဝ် ၵေႃႈလႆႈႁပ်ႉပွႆႇ ၼိပ်ႉပၢၼ်ႇ သိုဝ်ႈၼႃႈတၼ်းတႃၵမ်းလဵဝ် ၼႆႉႁွင်ႉပဵၼ် ၽလသမႃႇပတ်ႉၼႆႉ ပဝ်ႇဝဝ်ႇယဵၼ်မူၼ်ႈၸူမ်းသိူဝ်းၼွၼ်းလပ်း ပဝ်ႇဝႆႉ ဝဝ်ႇဝႆႉ တူဝ်ၵေႃႈဝဝ်ႇ ၸႂ်ၵေႃႈဝဝ်ႇ တူဝ်ၵေႃႈပဝ်ႇ ၸႂ်ၵေႃႈပဝ်ႇ တၢင်းဝူၼ်ႉၵေႃႈပဝ်ႇ ဢမ်ႇမီးၸႂ်သုၵ်ႉသၵ်ႉသင် ယဵၼ်သီႇသီႇဝႆႉ။ မၼ်းဢမ်ႇၸႂ်ႈယဵၼ်မိူၼ်ၼင်ႇလူမ်းထူင် ဢမ်ႇၸႂ်ႈ၊ မၼ်းယဵၼ်တူဝ်ယဵၼ်ၸႂ် ၼႆႉႁွင်ႉဝႃႈယဵၼ်ၼေႃႈ။ မူၼ်ႈမူၼ်ႈၸူမ်းၸူမ်းသိူဝ်းသိူဝ်းယူႇ၊ မူၼ်ႈၸူမ်းၸူမ်းသိူဝ်းတၢင်ႇမဵဝ်း ဢမ်ႇၸႂ်ႈၼႆႉ၊ မူၼ်ႈၸူမ်းသိူဝ်းတီႈမၼ်းလႆႈႁပ်ႉႁူႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ဢမ်ႇၸႂ်ႈဝႃႈ မူၼ်ႈၸူမ်းသိူဝ်းၸွမ်းတၢင်ႇၸိူဝ်ႉတၢင်ႇလွင်ႈ ဢမ်ႇၸႂ်ႈၼႆႉ၊ မူၼ်ႈၸူမ်းသိူဝ်းတီႈထမ်း တီႈမၼ်းလႆႈႁပ်ႉလႆႈႁူႉဝႆႉမိူဝ်ႈလဵဝ်ၼႆႉ။ တႃလပ်းတႃၼွၼ်းၵေႃႈ မၼ်းဢမ်ႇမီး ႁဝ်းၼွၼ်းလပ်း ပေႃးမီးတႃလပ်းတႃၼွၼ်းၵေႃႈ ႁိုဝ် ၵမ်းၵေႃႈပေႃးဢိမ်ႇဢႃႈ။ ပေႃးလႆႈလပ်း UHF 连接成功。 ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ဢၼ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ် ၼႂ်းၵၢၼ်တီႈဢၼ်ႁဝ်း တိုဝ်းပတိပတ်ႉၵၼ်ၼၼ်ႉ ၵေႃႈမိူၼ်ႁဝ်းဝႃႈမႃးမိူဝ်ႈၸဝ်ႉ ပေႃးႁဝ်းႁူႉတီႈပွင်ႇ တီႈပဵဝ်မၼ်းတႄႉတႄႉၼႆၵေႃႈ ၵၢၼ်ဢၼ်ႁဵတ်းၵၢၼ်တြႃးၼၼ်ႉၼႆၵေႃႈ မၼ်းဢမ်ႇၸႂ်ႈဝႃႈပဵၼ်ဢၼ်ယၢပ်ႇသင်။ ၵေႃႈသမ်ႉၶိုၼ်းမႃးတူၺ်းၼႂ်းတူဝ်ၼႂ်းၸႂ်ႁဝ်း ဝူၼ်ႉႁၼ်ၼႂ်းတူဝ်ၼႂ်းၸႂ် တီႈမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇၼၼ်ႉ မၼ်းပဵၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် သူႈတုမ် ၸပ်းယၢႆႇ ၸိုမ်း ယၢပ်ႇပဵၼ် တူဝ်ၵိူတ်ႇတၢႆၸိူဝ်းၼၼ်ႉ ပဵၼ်တူဝ်တုၵ်ႉၶ ၶၼ်ႇထႃႇၼႆႉ ပဵၼ်တူဝ်တုၵ်ႉၶသဵတ်ႈၸႃႇ။ သမုတယသဵတ်ႈၸႃႇၼႆႉ ၵွပ်ႈပိူဝ်ႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်၊ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢတ်ႉတယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢတ်ႉတၼၼ်ႉ ၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼ်ၼႆႉ မၼ်းပဵၼ်တူဝ်သမုတယသဵတ်ႈၸႃႇ။ မၵ်ႉၵသဵတ်ႈၸႃႇသမ်ႉ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ဢဝ်မၵ်ႉၵသဵတ်ႈၸႃႇၼၼ်ႉ ၵွၵ်းပႅတ်ႈ သမုတယသဵတ်ႈၸႃႇ၊ ဢဝ်ဢၼတ်ႉတၼၼ်ႉ ၵွၵ်းပႅတ်ႈဢတ်ႉတ။ ဢတ်ႉတၼၼ်ႉ မၼ်းပဵၼ်ႁဵတ်ႇတုၵ်ႉၶ၊ ဢၼတ်ႉတသမ်ႉ ပဵၼ်ႁဵတ်ႇသုၶ။ ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းၵေႃႈဝူၼ်ႉဝၢင်းမႃး ဢေႃႈ ဢၼတ်ႉတ။ ၸဵပ်းၸဵပ်းၼႆၵေႃႈ ဢၼတ်ႉတ၊ သႅပ်ႇသႅပ်ႇၼႆၵေႃႈ ဢၼတ်ႉတ၊ လိမ်လိမ် ၽၼ်ႉၽၼ်ႉ တွတ်ႇတွတ်ႇ တႅင်းတႅင်းၼႆၵေႃႈ ဢေႃႈ ဢၼတ်ႉတ ဢမ်ႇဝႃႈလႆႈ။ တူဝ်ၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ၊ ၸႂ်ၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ၊ ၸဵပ်းၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ၵေႃႈႁဵတ်းၸိူင်ႉၼႆၵႂႃႇၼေႃႈ။ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်တုၵ်ႉၶ၊ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ၸဵပ်းၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ မီးတုၵ်ႉၶ ႁပ်ႉဢဝ်တုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉသဵၼ်ႈၸၢႆးယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ႁႂ်ႈမၼ်းပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပေပၼ်ယွမ်းၵၢၼ်ႇ ဝႆႉၸႂ်ႁတ်းႁတ်းႁၢၼ်ၼႆလႄႈ သိုပ်ႇၵၢၼ်သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃႇရၼႃႇၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇၼႆႉ ႁၼ်သင်ၼႆႉ ႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်းၸိုမ်း ယွတ်ႇယွတ်ႇ ၵိူတ်ႇၵိူတ်ႇ လပ်းလပ်း ပဵၼ်လူႉ ႁွင်ႉဝႃႈ ႁၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇၼၼ်ႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ မႆႈ ၵတ်း ဢုၼ်ႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ဢၼ်ၼၵ်းဝဝ် ဢၼ်ဢွၼ်ႇၶႅင်ဢုၼ်ႇၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈၵဝ် ဢၼတ်ႉတႃႇ။ ဢၼ်ပဵၼ် ဢၼ်လူႉ ဢၼ်ၵိူတ်ႇ ဢၼ်လပ်း ဢၼ်ၸပ်း ဢၼ်ယၢႆႈယူႇၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈၵဝ် ပဵၼ်ဢၼတ်ႉတႃႇ။ ၼႆႉၵေႃႈ ဢဝ်ထၢတ်ႈလိၼ် ထၢတ်ႈၾႆး ထၢတ်ႈၼမ်ႉ ထၢတ်ႈလူမ်းၼႆႉလႄႈ ၵႄႈပႆဢွၼ်တၢင်း မိူဝ်ႈႁဝ်းသိုပ်ႇၶၢဝ်းတၢင်း ယၢပ်ႇၽိုတ်ႇဝႆႉၼႆႉၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈလိတ်ႈပႆ။ မၢင်ပွၵ်ႈႁဝ်းယၢင်ႈပႆၶၢဝ်းတၢင်း မၼ်းတူၵ်းလွၵ်းတူၵ်းဢုင် မီးသဵၼ်ႈမီးၼၢမ် ပဵၼ်သဵၼ်ႈတၢင်းယၢပ်ႇၼႆႉၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးလႄႈ ၵႄႈပႆ။ ပေႃးဝႃႈမၼ်းပႆလႆႈငၢႆႈငၢႆႈလွမ်လွမ်ယဝ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သမ်ႉၶိုၼ်းႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ပႆတိၵ်းတိၵ်း။ ၼိုင်ႈမႃးၼႆႉၵေႃႈ ယႃႇပေၵူဝ်ၼႆႉ ၸဵပ်းမႃးၵႃႈႁိုဝ်ၵေႃႈယဝ်ႉ ႁႂ်ႈႁဝ်းမေႃႁူမ်ၸွမ်း ႁႂ်ႈႁဝ်းမေႃယိၼ်းလီတွၼ်ႈႁပ်ႉၸဵပ်းၼၼ်ႉၼႃႇ။ ယႃႇပေၵူဝ်မၼ်း ယိၼ်းလီတွၼ်ႈႁပ်ႉမၼ်းလႄႈ ဝၢင်းပဵၼ်ဢၼတ်ႉတလႆႈ။ သွင်မႃးၵေႃႈ ယႃႇပေၵၢၼ်ႉတိူဝ်ႉ ၵွပ်ႈပိူဝ်ႈဝႃႈ ဝေႇလႃးၶၢဝ်းယၢမ်းမၼ်းၵေႃႈ ဢမ်ႇပႆႇထိုင်တိူဝ်ႉ။ သၢမ်ၼႆႉၵေႃႈ ယႃႇပေၶၢၼ်ႉၸဵၼ်ႇၸႃႇ ယႃႇပေၶၢၼ်ႉပိၸႃႇရၼႃႇ ယႃႇပေၶၢၼ်ႉဝူၼ်ႉ ၵွပ်ႈပိူဝ်ႈၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁၼ်လႄႈ တေၸဵၼ်ႇၸႃႇ တၢင်းႁၼ်ၸွပ်ႇလႄႈ တၢင်းပိၸႃႇရၼႃႇၸွပ်ႇ တေလႆႈဢဝ်ပၺ်ႇၺႃႇဝူၼ်ႉ ၸဵၼ်ႇၸႃႇပႆၸွမ်း ၵေႃႈယႃႇပေၶၢၼ်ႉ ယႃႇပေလိုမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ မၼ်းႁဵတ်းၵၢၼ်တႃႇႁဝ်းၵူၺ်းၼႆႉ ဢမ်ႇၸႂ်ႈဝႃႈႁဵတ်းတႃႇပိူၼ်ႈ ႁဝ်းႁဵတ်းၵေႃႈႁဝ်းလႆႈ ပိူၼ်ႈႁဵတ်းၵေႃႈပိူၼ်ႈလႆႈ ပိူၼ်ႈၵိၼ်ၵေႃႈပိူၼ်ႈဢိမ်ႇ ႁဝ်းၵိၼ်ၵေႃႈႁဝ်းဢိမ်ႇ မၼ်းဢမ်ႇၸႂ်ႈတႃႇၽႂ်။ သီႇမႃးၼႆႉ ႁႂ်ႈႁဝ်းတိုၼ်းႁူႉတူဝ်ဝႆႉ ၵူႈၶိင်ႇၵူႈၶၢဝ်းယၢမ်း ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းလင် ယႃႇပေၵုမ်ႇၵႂႃႇၸဵၼ်ႇၸႃႇပႆတၢင်းၼႃႈ ႁႂ်ႈႁဝ်းတိုၼ်းယူႇၵပ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ႁဝ်းႁဵတ်းၵၢၼ်ဢၼ်လႂ်ၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ။ ႁဝ်းႁဵတ်းၵၢၼ်မိူဝ်ႈလဵဝ် မၼ်းပဵၼ်ၵၢၼ်သုၼ်ႇတူဝ်ႁဝ်း ၵၢၼ်ဝိပသ်သၼႃႇၼႆႉၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဝိပသ်သၼႃႇ ႁႂ်ႈမၼ်းယူႇၵပ်းပတ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ယႃႇပေၵုမ်ႇၵႂႃႇၸဵၼ်ႇၸႃႇတၢင်းလင်တၢင်းၼႃႈတိၵ်းတိၵ်း။ ႁႂ်ႈႁဝ်းတိုၼ်းယူႇပတ်ႉၸုပၼ်ႇ တီႈဢၼ်မၼ်းမီးယူႇ ပဵၼ်ယူႇ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတႃႇ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွင်ႇတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႈၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်းမႃးလၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶႃႇၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသပ်း တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸ်ႉၸႃႇ ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပ္ပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu, suṇantu bhonto ye devā asmiṃ ṭhāne adhigatā, dīghāyukā sadā hontu, sabbasattānaṃ sukhī attānaṃ pariharantu. Mātā pitā sukhitā hontu, dukkhā pamuñcantu. Sabbe ñātikā sukhitā hontu, dukkhā pamuñcantu. Sabbe aññātikā sukhitā hontu, dukkhā pamuñcantu. Sabbe pisā sabbe yakkhā sabbe petā sukhitā hontu, dukkhā pamuñcantu. Sabbe nakkhattā sukhitā hontu, dukkhā pamuñcantu. Sabbe devā sukhitā hontu, dukkhā pamuñcantu. Sabbe ācariyupajjhāyā sukhitā hontu, dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.